ၸွင်ႇဝႃႈ ဢူဝ်ႇၶေႇၼႆ ၶၢတ်ႇလိူဝ်ဢီႈသင်ၼႆၵေႃႈ ႁဝ်းမႃးပုင် မိူဝ်ႈႁဝ်းၸိမ်ၼႆၶႃႈ။ ပေႃးဝႃႈမၼ်းမႅၼ်ႈယဝ်ႉၼႆၵေႃႈ ႁဝ်းၵေႃႈမႃးတၵ်းသႂ်ႇဝၢၼ်ႇသႂ်ႇၸၢၼ်ၼၼ်ႉၶႃႈၼႃႇၼေႃႈ။ မႃးသႂ်ႇထူဝ်ႇလိၼ်ႁႂ်ႈၵွၼ်ႇၶႃႈ။ သႂ်ႇထူဝ်ႇလိၼ်ၼႆၵေႃႈ မၼ်းၵေႃႈတေဝၢၼ်ဢရွႆႇလီၶႃႈ။ မႃးၶူၼ်ႉဢိတ်းၵမ်းၵေႃႈ မႃးတၵ်းသႂ်ႇဝၢၼ်ႇၼႃႇ။ ဢၼ်ၼႆႉပဵၼ်တမ်တႅင်သၢမ်မုၼ်းသူႇၼႆၶႃႈၼႃႇ၊ တမ်တႅင်ပႃႇလႃႉသၢမ်မုၼ်းသူႇ။ ၵူၼ်းတမ်တေပဵၼ်ၵူၼ်းတႆးၶႃႈၼေႃႈ၊ တၢင်းၵိၼ်တေပဵၼ်တၢင်းၵိၼ်ထႆး ပဵၼ်ဢႃႁၢၼ်ထႆးၶႃႈၼႃႇ။ ၵူၼ်းၵိၼ်ၵေႃႈ ၵူၼ်းတႆးၵူၺ်းလဵဝ်ၶႃႈ။ ဢဝ်မႃးတၵ်းသႂ်ႇဝၢၼ်ႇ ၼႃႈတႃ ရုပ်ႈရၢင်ႈၼႃႈတႃမၼ်းၵေႃႈ တေပဵၼ်ၸိူင်ႉၼႆၶႃႈ။ ပေႃးၽႂ်ၶႂ်ႈၵိၼ် သူမ်ႈတမ် တမ်ထႆး ဢမ်ႇၼၼ်ၵေႃႈ တမ်တႅင်ၼႆႉ တမ်မၢၵ်ႇႁုင်ႈၼႆႉ ၸိူင်ႉၼႆၵေႃႈ ႁဵတ်းလၢႆး